မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ ႁဝ်းသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၶႂ်ႈယွၼ်းမႃးပွင်ႇလႅင်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်း ဝီႇသႃႇဢၼ်တူႉဢၼ်ပွမ် လႄႈ ဝတ်ႉသီၶွင်ဢၼ်တူႉဢၼ်ပွမ် ၽႄႈလၢမ်းႁႅင်းဝႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼႆႉ လႆႈႁၼ်မႅၼ်ႈၾၢႆႇတူင်ႉၼိုင်လွင်ႈဝတ်းဝႆ လႆႈမႃးတႅမ်ႈတၢင်ႇပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းဝႃႈ မိူဝ်ႈလဵဝ်ၼႆႉၶႃႈၼႃႇ မီးၵူၼ်းမၢင်ၸိူဝ်းႁဵတ်းဢသင်ပဵၼ်ၼၢႆးၼႃႈပွႆးၸႃးသေၵေႃႈ ၶဝ်ႈၵႂႃႇၸွမ်းတီႈယူႇတၼ်းသဝ်းပီႈၼွင်ႉႁႅင်းၵၢၼ် မိူၼ်ၸိူင်ႉၼင်ႇၸွမ်းၶႅမ်ႉႁႃႉ ႁွင်ႈၶၢတ်ႈႁႃႉ ၸိူဝ်းၼႆႉသေၵေႃႈ လၢတ်ႈဝႃႈ ႁပ်ႉႁဵတ်းပၼ်ဝတ်းဝႆ လႆႈၼင်ႇဝႆးၽႆး မိူၼ်ၸိူင်ႉၼင်ႇ ဝတ်ႉသီၶွင် ဝီႇသႃႇ ဝႃႈသင်ဝႃႈၸိူင်ႉၼႆ လူၺ်ႈတီႈဢမ်ႇလူဝ်ႇလႆႈပႂ်ႉၶိဝ်းမၼ်းႁိုင် ႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉဝႃႈ ယႃႇပေယုမ်ႇသေၵေႃႈ ႁဵတ်းၵႂႃႇၸွမ်းလႃးလႃး။ သင်ၸိူဝ်ႉၼင်ႇ ပီႈၼွင်ႉႁဝ်းၶႃႈ ႁဵတ်းၵႂႃႇၸွမ်းတီႈၼၢႆးၼႃႈပွႆးၸႃး တီႈဢၼ်ႁဵတ်းပၼ် ဢၼ်တူႉဢၼ်ပွမ်မၼ်း ပေႃးဝႃႈၼႆၸိုင် ပေႃးဝႃႈထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် သၵႅၼ်ႇတူၺ်းတီႈ QR ၶူတ်ႉၼၼ်ႉယဝ်ႉ ဢမ်ႇႁူပ်ႉထူပ်းႁၼ်ၶေႃႈမုၼ်း တီႈၼႂ်းရပူပ်ႇ တီႈၼႂ်းၶွမ်း ပေႃးဝႃႈၼႆၸိုင် ပီႈၼွင်ႉႁဝ်းၶႃႈၼၼ်ႉ တေၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈၸႂ်ႉဝတ်းဝႆ ဢၼ်တူႉဢၼ်ပွမ် လႄႈ ၵူၼ်းလွမ်ၶဝ်ႈမိူင်းၼႆၶႃႈ။ ၸၢင်ႈၺႃးထိင်းယွပ်း တူၵ်းၶွၵ်ႈ ၺႃးမႂ်ငိုၼ်းယဝ်ႉၵူၺ်းဢမ်ႇၵႃးၼႆ တေၸၢင်ႈၺႃး ပႅၵ်ႉလိတ်ႉ ၼႆၶႃႈဢေႃႈ။ မိူဝ်းၼႃႈၼႆႉၵေႃႈ တႃႇတေၶဝ်ႈမိူင်းထႆးၵေႃႈ ယၢပ်ႇၼႆၼၼ်ႉၶႃႈၼႃႇၼေႃႈ။ ႁဵတ်းႁႂ်ႈသဵင်ႈငိုၼ်း သဵင်ႈၶၢဝ်းယၢမ်း လႄႈ တိုၵ်ႉၶိုၵ်ႉပႃးဢၼႃႇၵၢတ်ႈ ဢၼႃႇၶူတ်ႉမိူဝ်းၼႃႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ မိူဝ်ႈဝႃႈပီႈၼွင်ႉႁဝ်းၶႃႈ တေႁဵတ်းဝတ်းဝႆ ဢၼ်ဝႃႈၼၼ်ႉၼႆၶႃႈၼေႃႈ ဢမ်ႇဝႃႈတေပဵၼ်ဝႆၶႂၢင်ႉႁဵတ်းၵၢၼ် ဝႆသီၶွင် ဝီႇသႃႇ ဝႃႈသင်ဝႃႈၸိူင်ႉၼႆၼႆၶႃႈ ၵေႃႈႁႂ်ႈလႆႈတိတ်းတေႃႇၵပ်းသိုပ်ႇတၢင်းတီႈ ၽူႈမီးပုၼ်ႈၽွၼ်းၶဝ်ၵမ်းသိုဝ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၽၢၼ်ႇတၢင်းရပူပ်ႇပိူင် e-Work Permit ဢၼ်ဝႃႈၼၼ်ႉၼႆၶႃႈဢေႃႈ။ သင်ဝႃႈဢမ်ႇမီးၶိင်ႇၶၢဝ်းယၢမ်း ႁဵတ်းႁင်းၵူၺ်းၵေႃႉလဵဝ် ဢမ်ႇတူဝ်ႈတၼ်း ပေႃးဝႃႈၼႆၸိုင် ပေႃးဝႃႈပီႈၼွင်ႉႁဝ်းၶႃႈ တေႁႂ်ႈၽႂ်ႁဵတ်းပၼ်ၼႆၶႃႈၼေႃႈ ဢမ်ႇၼၼ်ၵေႃႈ ၸၢင်ႈပိူၼ်ႈႁဵတ်းဝႃႈသင်ဝႃႈၸိူင်ႉၼႆၼႆၵေႃႈ ႁႂ်ႈလႆႈလိူၵ်ႈပိုၼ်ႉတီႈ ဢမ်ႇၼၼ်ၵေႃႈ တီႈဢၼ်ပိူၼ်ႈႁပ်ႉႁဵတ်း တီႈဢၼ်ယုမ်ႇယမ်တမ်းၸႂ်လႆႈ မီးလုမ်း မီးဢွပ်ႉၾိတ်ႉ တင်ႈဝႆႉတႅၵ်ႇတႅၵ်ႇလႅင်းလႅင်း ၼႆၼၼ်ႉၼႆၶႃႈဢေႃႈ။ ၼင်ႇႁိုဝ်တေလွတ်ႈၽေးၼၼ်ႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ Lao Plus Express တၢင်ႇဝႆႉၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ႁၼ်ထိုင်ဝႃႈပဵၼ်လွင်ႈယႂ်ႇတႄႉတႄႉၶႃႈ။ တႃႇတေႁႃငိုၼ်းႁႃတွင်းမႃးႁဵတ်းဝတ်းဝႆၵေႃႈ ဢမ်ႇငၢႆႈၶႃႈၼေႃႈ။ ပေႃးဝႃႈႁဵတ်းမႅၼ်ႈၺႃး ဢၼ်တူႉဢၼ်ပွမ်မၼ်းႁေၼႆတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ဢေႃႈၶႃႈဢေႃႈၼေႃႈ။ လွင်ႈတၢင်းယၢပ်ႇၽိုတ်ႇၼႆႉၶႃႈၼႃႇ ၾၢင်ႉသတိၵၼ်ယႂ်ႇၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။